မႂ်ႇသုင်ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 8 လိူၼ်ၼူဝ်ႇဝႅမ်ႇပႃႇ ပီ 2022 ၼႆႉ ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉ လုၵ်ႉမိူင်းတႆးပွတ်းႁွင်ႇ ထွင်ႈထိုင်မိူင်းတႆးပွတ်းၸၢၼ်းၶိုၼ်း။ ၼႂ်းဝၼ်းထီႉ 9 မိူဝ်ႈၼႆႉ ၶူးဝႃးၸဝ်ႈမီးမၢႆၶပ်ႉ တေယေႃးမႃးတီႈၸၼ်ႉၸွမ်ပုတ်ႉထ မိူင်းတႆးဝဵင်းတူၼ်ႈတီးသေ ပိုၼ်ၽႄႈမဵတ်ႉတႃႇတြႃးၼႆၶႃႈဢေႃႈ။ လုၵ်ႉၼမ်ႉလၼ်ႈမႃးတီႈၵျွၵ်ႉၵူႇ ၵျွၵ်ႉၵူႇၵေႃႈမႃးလွၵ်းၸွၵ်ႇ ပေႃးလွၵ်းၸွၵ်ႇၵေႃႈၶိုၼ်းမႃးပင်းတလႃႉ ပင်းတလႃႉၼႆႉၵေႃႈ မေႃၼၼ်ႉၼႃႇၼေႃႈ မႃးဢွင်ႇပၢၼ်း ဢွင်ႇပၢၼ်းၵေႃႈမႃးၺွင်ႇသူၺ်ႇၼၼ်ႉၼႃႇၼႃႇ။ ဢေႃႈ ၵေႃႈႁွတ်ႈၼႃႈတီႈၺွင်ႇသူၺ်ႇ ပေႃးယဝ်ႉၵေႃႈ ဢၼ်ၼႆႉၶိုၼ်းၵႂႃႇတၢင်ႇထီးၼၼ်ႉၼႃႇ မိူဝ်ႈၵႆႈၼၼ်ႉ 8 မူင်းပၢႆၼႃႇ တၢင်ႇထီးဢၼ်ၵွင်းမူးတီႈသူၺ်ႇတွင်ႇဢူး ဢၼ်ပႆႇလႆႈတၢင်ႇၼၼ်ႉ ယၢၼ်ႇၸေႇတီႇၼၼ်ႉၼႃႇၼေႃႈ။ မိူဝ်ႈလဵဝ်မၼ်းၸဝ်ႈတိုၵ်ႉမီးၼၢင်းၼွင်ၵႂႃႇတၢမ်ၵႃး ပေႃးယဝ်ႉတေမႃးၼႂ်းဝၼ်းၼႆႉၼႃႇ။ ဝၢႆးသေၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉ ႁေႃးတြႃးတီႈဝဵင်းတူၼ်ႈတီးယဝ်ႉ သင်ၶၸဝ်ႈလႄႈ တၵႃႇသတ်ႉထႃး ၸိူဝ်းၸမ်ၸႂ်ၸဝ်ႈၶူးဝႃးတႄႉ လၢမ်းၶၢတ်ႈဝႆႉဝႃႈ တေမီးၽႅၼ်ၵၢၼ်ႁေႃးတြႃး တီႈၼႂ်းမိူင်းမၢၼ်ႈ တူင်ႇပဵင်းပႃးထႅင်ႈၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ်